ပီႈၼွင်ႉၶဝ်ဢိူၺ်း မိူဝ်ႈဢၼ်ၵူၼ်းသေၵေႃႉၵေႃႉ သိင်ႇၵႂႃႇတၢႆၵႂႃႇၼၼ်ႉ ႁဝ်းၶႃႈမီးတၢင်းဢၼ်မႆႈၶီ ႁဝ်းၶႃႈမီးတၢင်းဢၼ်သေလၢႆတႄႉတႄႉၶႃႈၼေႃႈ။ ၵူၺ်းၵႃႈ ၵေႃႉဢၼ်တၢႆၼႂ်းၽြႃးၸဝ်ႈယေႇသုၼၼ်ႉ မီးတၢင်းဢၼ်မုင်ႈမွင်းယူႇၶႃႈဢေႃႈ။ မုင်ႈမွင်းၸိူင်ႉႁိုဝ်ဢၼ်ဝႃႈၼၼ်ႉ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈ ႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈ သၢၵ်ႈသႃႇၵူၺ်းဢမ်ႇၵႃး ႁဵတ်းႁႂ်ႈႁဝ်းၶႃႈ မီးတၢင်းဢၼ်မုင်ႈမွင်းလွင်ႈဢၼ်ဝႃႈ ပဵၵ်ႉသမ်ႉဝႃႈ ၸူဝ်ႈၼႆႉၸၢတ်ႈၼႆႉ သုတ်းတိုၵ်းယဝ်ႉ၊ တူဝ်ၶၼ်ႇထႃႇၼႆႉ လူႉလႅဝ်ယဝ်ႉ တၢႆၵႂႃႇယဝ်ႉသေတႃႉၵေႃႈ ဝၼ်းၼိုင်ႈၸဝ်ႉၸဝ်ႉ သမ်ႉၶိုၼ်းယင်းတေ မီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃး။ ၵူၺ်းဢမ်ႇၵႃး ႁဝ်းၶႃႈသမ်ႉၶိုၼ်းတေလႆႈထူပ်း တေလႆႈၺႃးၵၼ် တေလႆႈႁၼ်ၵၼ် ဢၼ်ဝႃႈၼၼ်ႉၵူၺ်းၶႃႈဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းဝုတ်ႉထုယေႃးၽႃႉ မၢႆ 1 ၶေႃႈ 21 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉဝႃႈ ၽြႃးပဵၼ်ၸဝ်ႈပၼ်မႃး ၽြႃးပဵၼ်ၸဝ်ႈဢဝ်ၵႂႃႇ ႁဝ်းလူဝ်ႇမီးတၢင်းမႆႈၸႂ်ၶီၸႂ်ဢီႈသင် ဝႃႈၼႆၶႃႈ။ ၵႂၢမ်းၶေႃႈၼႆႉ ပဵၼ်ၵႂၢမ်းယေႃးပႃႉ မၼ်းလၢတ်ႈၶႃႈ။ ၵွပ်ႈသင်မၼ်းလၢတ်ႈၸိူင်ႉၼႆ။ ယေႃးပႃႉၼႆႉ မၼ်းပဵၼ်ၵူၼ်းမီး ပဵၼ်သထေး မၼ်းမီးလုၵ်ႈမီးမေးၼမ်တႄႉတႄႉ၊ ႁိူၼ်းယေးၵေႃႈမီးၼမ်၊ ဝူဝ်းၵႂၢႆးၼႆႉၵေႃႈမီးၼမ်၊ မၼ်းမီးငိုၼ်းၶမ်းပၸ်ႉၸီးၼမ်တႄႉတႄႉၶႃႈ။ မၼ်းပဵၼ်သထေးလူင် ၵူၼ်းမၢၵ်ႈၵူၼ်းမီးလူင်။ ၵူၺ်းၵႃႈ မီးပွၵ်ႈၼိုင်ႈ ၸႃႇတၢၼ်ႇမႃႇၼၢတ်ႈ မၼ်းယွၼ်းဢဝ်ဢၶႂၢင်ႉၵႃႈတီႈၽြႃးပဵၼ်ၸဝ်ႈ ႁႂ်ႈလႆႈမႃးၸၢမ်းတူၺ်းယေႃးပႃႉၶႃႈဢေႃႈ။ မၼ်းၶႂ်ႈၸၢမ်းတူၺ်းယေႃးပႃႉၸိူင်ႉႁိုဝ်။ မၼ်းဝႃႈ ယေႃးပႃႉၼႆႉ မၼ်းပဵၼ်ၵေႃႉယုမ်ႇမၢတ်ႈၽြႃး ႁဵတ်းဝတ်ႉၵူႈၵွႆႈၽြႃး ယုၵ်ႉယွင်ႈယွင်ႈယေႃးၽြႃး၊ မၼ်းပဵၼ်ၵေႃႉႁၵ်ႉၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈသင်။ ၵွပ်ႈပိူဝ်ႈဝႃႈ မၼ်းမၢၵ်ႈမၼ်းမီး မၼ်းမီးငိုၼ်းၶမ်းဢုၵ်ႉၸႃႇပိတ်ႉၸီး၊ ၵွပ်ႈပိူဝ်ႈဝႃႈ မၼ်းလႆႈမင်ႇၵလႃႇတၢင်းလီၼမ်ၼႃႇ ပဵၼ်သထေးလူင် ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈလႄႈ မၼ်းၸင်ႇႁၵ်ႉၽြႃးပဵၼ်ၸဝ်ႈဢေႃႈ။ ပေႃးမၼ်းၽၢၼ်ၵႂႃႇဝႃႈၼႆ ႁဵတ်းႁိုဝ်ၵေႃႈ မၼ်းဢမ်ႇႁၵ်ႉၽြႃးပဵၼ်ၸဝ်ႈယဝ်ႉ ဝႃႈၼႆၶႃႈဝႃႈဢေႃႈ။ ၽြႃးပဵၼ်ၸဝ်ႈဝႃႈ ဢမ်ႇၸႂ်ႈ။ လွင်ႈတၢင်းဢၼ်ယေႃးပႃႉႁၵ်ႉၽြႃးပဵၼ်ၸဝ်ႈၼၼ်ႉ ဢမ်ႇၸႂ်ႈဝႃႈ ၵွပ်ႈပိူဝ်ႈငိုၼ်းၶမ်းၶွင်ၶူဝ်းဢုၵ်ႉၸႃႇပိတ်ႉၸီး တၢင်းဢၼ်မၢၵ်ႈမီးလီပဵၼ်မၼ်း၊ ပဵၼ်ၵွပ်ႈပိူဝ်ႈၼႂ်းႁူဝ်ၸႂ်မၼ်းႁူႉၸၵ်းၽြႃးလႄႈ မၼ်းႁၵ်ႉၽြႃးပဵၼ်ၸဝ်ႈၵူၺ်း ဝႃႈၼႆၶႃႈ။ မႃႇၼၢတ်ႈဢမ်ႇယုမ်ႇ။ ၵွပ်ႈပိူဝ်ႈၼႆလႄႈ မႃႇၼၢတ်ႈယွၼ်းဢၶႂၢင်ႉတီႈၽြႃးပဵၼ်ၸဝ်ႈဝႃႈ ႁႂ်ႈမၼ်းလႆႈၵႂႃႇၸၢမ်းတူၺ်းယေႃးပႃႉဢိတ်းၼိုင်ႈ ဝႃႈၼႆယဝ်ႉ။ မၼ်းလႆႈဢၶႂၢင်ႉၵႃႈတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ၵႂႃႇၸၢမ်းတူၺ်းလႄႈ ၵူၺ်းၵႃႈ ယႃႇပေတိူဝ်ႉဢသၢၵ်ႈမၼ်း၊ ယႃႇပေဢဝ်ဢသၢၵ်ႈမၼ်းတၢႆ ဝႃႈၼႆၶႃႈယဝ်ႉ။ ၸႂ်ႈတႄႉ မႃႇၼၢတ်ႈ မႃးၸၢမ်းတူၺ်းယေႃးပႃႉၵမ်းလဵဝ်ၶႃႈဢေႃႈ။ ႁဵတ်းႁိုဝ်ၸၢမ်းတူၺ်း။ မႃႇၼၢတ်ႈၼၼ်ႉ မၼ်းႁဵတ်းဢၼ်မိူၵ်ႈၼႃႇတီႈယေႃးပႃႉ၊ ႁႂ်ႈလုၵ်ႈႁႂ်ႈမေးယေႃးပႃႉ တၢႆပႅတ်ႈတင်းသဵင်ႈတင်းမူတ်း၊ ႁႂ်ႈႁိူၼ်းယေး ၶွင်ၶူဝ်းငိုၼ်းၶမ်း ဢုၵ်ႉၸႃႇပိတ်ႉၸီးယေႃးပႃႉ ၾႆးမႆႈသုမ်းပႅတ်ႈမူတ်းမူတ်း ၵူၺ်းဢမ်ႇၵႃး၊ ၵွတ်ႇငိုၼ်းၵွတ်ႇၶမ်းၵူၺ်းဢမ်ႇၵႃး၊ ၵွတ်ႇတီႈယူႇတီႈသဝ်းၵူၺ်းဢမ်ႇၵႃး၊ ၵွတ်ႇလုၵ်ႈၵွတ်ႇမေးၵူၺ်းဢမ်ႇၵႃး၊ မၼ်းႁဵတ်းသင်။ မႃႇၼၢတ်ႈႁဵတ်းႁႂ်ႈတူဝ်မၼ်း ၸပ်းယေႃးၵႃႇတၢင်းၶႆႈတၢင်းပဵၼ် ပဵၼ်ၼိူဝ်ႉလင်ၶူမ်းၸဵပ်းသႅပ်ႇ သမ်ႉပေႃးဢမ်ႇၼင်ႈလႆႈ ဢမ်ႇၼွၼ်းလႆႈ လီဢီးလူပိူၼ်ႈၼႃႇတႄႉ။ ယေႃးပႃႉၼႆႉ ၽၢၼ်ဝႃႈၽၢၼ်ယဝ်ႉ ၵမ်းၼႆႉ တုၵ်ႉၶၵေႃႈတုၵ်ႉၶယဝ်ႉ၊ ပဵၼ်ယေႃးၵႃႇတၢင်းၸဵပ်းတၢင်းသႅပ်ႇ တင်းတူဝ်တင်းၶိင်းယဝ်ႉ လီဢီးလူပိူၼ်ႈၵႃႈႁိုဝ်။ ၵမ်းၼႆႉ မိူဝ်ႈၶိင်ႇၼၼ်ႉ မႃႇၼၢတ်ႈၼႆႉ ၸၢမ်းတူၺ်းမၼ်း ၸွင်ႇမၼ်းတေၸုၼ်ႉပႅတ်ႈၽြႃးပဵၼ်ၸဝ်ႈႁိုဝ်၊ ၸွင်ႇမၼ်းတေပွင်ႉၶၢင်ႈသေလႄႈ တၢင်ႇဢပျတ်ႈၽြႃးပဵၼ်ၸဝ်ႈႁိုဝ်။ ယေႃးပႃႉၼႆႉ ဢမ်ႇတၢင်ႇဢပျတ်ႈၽြႃးပဵၼ်ၸဝ်ႈသေဢိတ်း၊ မၼ်းဢမ်ႇပွင်ႉဢမ်ႇၶၢင်ႈ ဢမ်ႇတၢင်ႇဢပျတ်ႈၽြႃးပဵၼ်ၸဝ်ႈ၊ မၼ်းယင်းဝႃႈ ၽြႃးပဵၼ်ၸဝ်ႈပၼ်မႃး ၽြႃးပဵၼ်ၸဝ်ႈဢဝ်ၵႂႃႇ လူဝ်ႇမီးတၢင်းမႆႈၸႂ်ၶီၸႂ်ဢီႈသင် ဝႃႈၼႆၶႃႈ။ ၸႂ်ႈတႄႉၶႃႈၼေႃႈ၊ ၽြႃးပဵၼ်ၸဝ်ႈပၼ်မႃးလႄႈ ႁဝ်းၶႃႈၸင်ႇမီးမႃး။ ၶဝ်ႈၼမ်ႉတၢင်းၵိၼ်သေဢမ်ႇဝႃႈ၊ ႁိူၼ်းယေးတီႈယူႇတီႈသဝ်းသေဢမ်ႇဝႃႈ၊ ငိုၼ်းၶမ်းဢုၵ်ႉၸႃႇပိတ်ႉၸီးၶွင်ၶူဝ်းသေဢမ်ႇဝႃႈ၊ ၽြႃးပဵၼ်ၸဝ်ႈပၼ်မႃးလႄႈ ႁဝ်းၶႃႈၸင်ႇလႆႈ ၸင်ႇမီးမႃးၶႃႈဢေႃႈ။ ယႃႇပေဝႃႈ ၵဝ်ၵတ်ႉၵဝ်မေႃ ၵဝ်ၶႅၼ်ႇ ၵဝ်ႁႃ ၵဝ်ႁဵတ်း ၵဝ်လႆႈမႃး မီးမႃးႁင်းၵဝ်၊ ပဵၼ်လွင်ႈတၢင်းဢၼ်ၵဝ်ႁဵတ်း လွင်ႈတၢင်းၵတ်ႉၵဝ်လႄႈ ၵဝ်ၸင်ႇလႆႈမႃး မီးမႃး ပဵၼ်မႃးၸိူင်ႉၼႆ၊ ယႃႇပေလၢတ်ႈၸိူင်ႉၼၼ်ၶႃႈ။ ၸိူင်ႉၼင်ႇၼၼ် ယေႃးပႃႉမၼ်းလႆႈႁၼ် ၶွင်ၶူဝ်းငိုၼ်းၶမ်း ဢုၵ်ႉၸႃႇပိတ်ႉၸီး ႁိူၼ်းယေး တင်းသဵင်ႈတင်းမူတ်း ဢမ်ႇၵိုတ်းဢမ်ႇၸႅၼ်ႇသင်။ ၵူၺ်းၵႃႈ မၼ်းဢမ်ႇပွင်ႉမိူၼ်ပွင်ႉၶၢင်ႈ ဢမ်ႇတၢင်ႇဢပျတ်ႈၽြႃး ယင်းဝႃႈ ယႃႇမၼ်းလႄႈ ၽြႃးပဵၼ်ၸဝ်ႈပၼ်မႃး ၽြႃးပဵၼ်ၸဝ်ႈဢဝ်ၵႂႃႇ လူဝ်ႇမီးတၢင်းမႆႈတၢင်းၶီသင်။ ၸႂ်ႈတႄႉၶႃႈ ႁဝ်းၶႃႈမႃးမိူင်းၵူၼ်း ပဵၼ်ၵူၼ်းမႃး ၵိူတ်ႇပဵၼ်ၵူၼ်းမႃး ပႃးသင်မႃး ႁဝ်းၶႃႈဢမ်ႇပႃးသင်မႃး မႃးတူဝ်လၢႆမိုဝ်းပဝ်ႇ ပေႃးဢွၵ်ႇသေမိူင်းၵူၼ်းၵႂႃႇၼႆၼႆၵေႃႈ ဢမ်ႇပႃးသင်ၵႂႃႇလႆႈၶႃႈ။ တေလႆႈၵႂႃႇတူဝ်လၢႆမိုဝ်းပဝ်ႇ ငိုၼ်းၶမ်းၶွင်ၶူဝ်း ၵႃႈမီးတင်းသဵင်ႈတင်းမူတ်းၼႆၵေႃႈ ဢမ်ႇဢဝ်ၵႂႃႇလႆႈ။ မိူင်းၵၢင်ႁၢဝ် တေလႆႈတမ်းဝႆႉၵႃႈတီႈလိၼ်မိူင်း တင်းသဵင်ႈတင်းမူတ်းယူႇၶႃႈဢေႃႈ။ ၼႂ်းၵျၢမ်းသႃႇလႃႇ မၢႆ 23 ၶေႃႈ 4 ၼၼ်ႉ မီးဝႆႉဝႃႈ ပဵၵ်ႉသမ်ႉဝႃႈ ပႆၵႂႃႇၵႃႈၼႂ်းသဵၼ်ႈတၢင်းငဝ်ႈႁူမ်ႈတၢင်းတၢႆသေၵေႃႈယဝ်ႉ ၵဝ်ဢမ်ႇၵူဝ်။ မၼ်းၸဝ်ႈမီးယူႇလူၺ်ႈၵၼ်တင်းၵဝ်ၶႃႈယူႇဢေႃႈ။ ၶႅၼ်မိုဝ်းမၼ်းၸဝ်ႈ ႁႄႉၵင်ႈၽေးၶဵၼ် ၵူႈၸိူဝ်ႉၵူႈမဵဝ်း ပုၼ်ႈၶႃႈယူႇဢေႃႈ ဝႃႈၼႆၶႃႈ။ ၸႂ်ႈတႄႉၶႃႈ။ မိူဝ်ႈႁဝ်းၶႃႈ ထူပ်းၺႃးၽေးၶဵၼ်ဢမ်ႇၵႃး ထူပ်းၺႃးတၢင်းတၢႆၼၼ်ႉၵေႃႈ ႁဝ်းဢမ်ႇၵူဝ်။ ၵွပ်ႈသင်ဢမ်ႇၵူဝ်? ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်းယူႇၶႃႈ။ ပေႃးမၼ်းၸဝ်ႈႁႂ်ႈပူၼ်ႉၼႆၵေႃႈ တေပူၼ်ႉၶႃႈ။ ပေႃးမၼ်းၸဝ်ႈဢမ်ႇမီးဢလူဝ်ႇတႃႇတေပူၼ်ႉၼႆၵေႃႈ ဢမ်ႇပူၼ်ႉလႆႈၶႃႈ။ ၵွပ်ႈၼႆ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈ ယၢမ်ႈႁၼ်ယၢမ်ႈငိၼ်းဝႃႈ သူးတွင်းၵႃႈႁိုဝ်ၼႆၵေႃႈ ဢမ်ႇႁၢႆဢမ်ႇၶႅၼ်းလႄႈ လႆႈတၢႆၵႂႃႇ လႆႈဢသၢၵ်ႈသဵင်ႈၵႂႃႇ ၸိူင်ႉၼႆၼႆၵေႃႈမီး။ ပဵၼ်သင်ၼႃႇ? ၵွပ်ႈပိူဝ်ႈဝႃႈ လွင်ႈတၢင်းဢၼ်မၼ်းတေလႆႈယူႇမိူင်းၵူၼ်းၼႆႉ လၢႆပီလၢႆလိူၼ် ဢၼ်ဝႃႈၼၼ်ႉ ၽြႃးပဵၼ်ၸဝ်ႈ ပေႃးမၵ်းၶၼ်းဝႆႉယဝ်ႉ ပုၼ်ႈမၼ်းလႄႈ မၼ်းတေလႆႈၸွမ်း ၸိူင်ႉၼၼ် ၽြႃးပဵၼ်ၸဝ်ႈ မၵ်းၶၼ်းဝႆႉၼၼ်ႉၶႃႈဢေႃႈ။ ၵွပ်ႈၼႆ ႁဝ်းၶႃႈ ဢမ်ႇလူဝ်ႇပွင်ႉမိုၼ်ႇပွင်ႉၶၢင်ႈလႄႈ တၢင်ႇဢပျတ်ႈသင်ၶႃႈ။ တင်းသဵင်ႈတင်းမူတ်း တေလႆႈပဵၼ်ၸွမ်းဢလူဝ်ႇ ၽြႃးပဵၼ်ၸဝ်ႈၵူၺ်း။ ၵွပ်ႈပိူဝ်ႈႁဝ်းၶႃႈႁူႉ တူဝ်ႁဝ်းၶႃႈ ၸႂ်ႁဝ်းၶႃႈ ႁဝ်းၶႃႈဢမ်ႇပိူင်ႇ။ ဢမ်ႇၸႂ်ႈဝႃႈ တေလႆႈပဵၼ်ၸွမ်းဢလူဝ်ႇႁဝ်းၶႃႈ။ ႁဝ်းၶႃႈ တေလႆႈပဵၼ်ၸွမ်းဢလူဝ်ႇ ၽြႃးပဵၼ်ၸဝ်ႈ တင်းသဵင်ႈတင်းမူတ်းၶႃႈ။ တူဝ် ၸႂ် ဢသၢၵ်ႈ ႁဝ်းၶႃႈ မီးၼႂ်းမိုဝ်းၽြႃးပဵၼ်ၸဝ်ႈ ပဵၼ်ၽြႃးပဵၼ်ၸဝ်ႈပိူင်ႈလႄႈ ၽြႃးပဵၼ်ၸဝ်ႈ မီးဢလူဝ်ႇၸိူင်ႉႁိုဝ်ၼႆၵေႃႈ ႁဝ်းၶႃႈ တေလႆႈပဵၼ်ၸိူင်ႉၼၼ်ၶႃႈ။ တေလႆႈယူႇမိူင်းၵူၼ်း လၢႆပီလၢႆလိူၼ်ၼႆၵေႃႈ ၵၢၼ်ဢၼ်ၽြႃးပဵၼ်ၸဝ်ႈ မၵ်းၶၼ်းမႃးၼၼ်ႉ ႁဝ်းၶႃႈ တေလႆႈၸွမ်းၵူႈၵေႃႉၵူႈၵူၼ်းယူႇၶႃႈ။ ၼႂ်းဝၼ်းၼၼ်ႉသေၵေႃႈ မိူဝ်ႈဢၼ်လႆႈၽၢတ်ႇလႆႈယၢၼ်ၵၼ် သေၵေႃႉသေၵူၼ်း လႆႈသဵင်ႈၵႂႃႇတၢႆၵႂႃႇၼၼ်ႉၵေႃႈ ပဵၵ်ႉသမ်ႉဝႃႈ ႁဝ်းၶႃႈ သေလၢႆၵၼ် ႁဝ်းၶႃႈ မီးတၢင်းဢၼ်မႆႈၶီသေတႃႉၵေႃႈ မီးတၢင်းမုင်ႈမွင်းယူႇၶႃႈဢေႃႈ။ ၼႂ်းၵျၢမ်းၸဝ်ႈယူဝ်းႁၢၼ်ႇ မၢႆ 11 ၶေႃႈ 25 တေႃႇ 26 ၼၼ်ႉ မီးဝႆႉဝႃႈ ၵေႃႉဢၼ်ယုမ်ႇမၢတ်ႈၵဝ်ၼၼ်ႉ ပဵၵ်ႉသမ်ႉဝႃႈ တၢႆၵႂႃႇယဝ်ႉသေတႃႉၵေႃႈ တေလႆႈဢသၢၵ်ႈလိပ်းယူႇဢေႃႈ။ ၵဝ်ပဵၼ်တၢင်းဢၼ်လုၵ်ႉၶိုၼ်ႈဢေႃႈ၊ ၵဝ်ပဵၼ်ဢသၢၵ်ႈဢေႃႈ ဝႃႈၼႆ ၸဝ်ႈယေႇသု သင်ႇလၢတ်ႈဝႆႉၸိူင်ႉၼႆၶႃႈ။ ၸႂ်ႈတႄႉၶႃႈ၊ ႁဝ်းၶႃႈလႆႈၽတ်းလႆႈဢၢၼ်ႇ ႁဝ်းၶႃႈလႆႈႁူႉ ၸဝ်ႈယေႇသုမၼ်းၸဝ်ႈ သင်ႇလၢတ်ႈဝႆႉတီႈႁဝ်းၶႃႈဝႃႈ မိူဝ်ႈဢၼ်မၼ်းၸဝ်ႈ ၶိုၼ်းၸႂႃႇမႃးမိူင်းၵူၼ်း ပွၵ်ႈတုတိယၼၼ်ႉၸိုင် ၶဝ်ၸိူဝ်းတၢႆၵႂႃႇယဝ်ႉ ၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်း ၶဝ်တေၶိုၼ်းလႆႈမီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃး ၵူႈၵေႃႉ ဝႃႈၼႆၶႃႈဢေႃႈ။ လိၼ်သေၼၼ်ႉၵူၺ်းဢမ်ႇၵႃးၶႃႈ၊ ၶွၼ်ဝိၺိၺ်ႇၵူၼ်းၼႆႉၵေႃႈ တေလႆႈၵႂႃႇယူႇသဝ်းၸၢမ်ႇၸႃႇ ၼိၵ်ႉၸထႃႇဝရ ၵႃႈၼႂ်းၽုင်ႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈ ၸွမ်းလူၺ်ႈၵၼ်တင်းၸဝ်ႈယေႇသု ဝႃႈၼႆယူႇၶႃႈဢေႃႈ။ ၵွပ်ႈပိူဝ်ႈႁဝ်းၶႃႈလႆႈမီးတၢင်းဢၼ်မုင်ႈမွင်း ပုၼ်ႈၸၢတ်ႈၼႃႈ ပုၼ်ႈဢၼ်တေၶိုၼ်းလုၵ်ႉၵႃႈတၢင်းတၢႆ ၶိုၼ်းလိပ်းၼၼ်ႉလႄႈ ႁဝ်းၶႃႈၼႆႉ မီးတၢင်းဢၼ်မုင်ႈထႃႈမွင်းထႃႈၸိူင်ႉၼႆယဝ်ႉ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ထိၵ်ႉသႃႇလေႃးၼိၵ်ႈ ၽိုၼ်ပထမ မၢႆ 4 ၶေႃႈ 13 ၶေႃႈ 16 တေႃႇ 18 ၼၼ်ႉၵေႃႈ လၢတ်ႈလႄႈဝႆႉဝႃႈ ၵူၼ်းယုမ်ႇမၢတ်ႈတင်းလၢႆ တၵ်းလႆႈလုၵ်ႉၶိုၼ်းလိပ်းမႃးၵူႈၵေႃႉ၊ ၶိုၼ်းတေလႆႈထူပ်းတေလႆႈႁၼ်ၵၼ်ထႅင်ႈၵူႈၵေႃႉ ဝႃႈၼႆၶႃႈဝႃႈဢေႃႈ။ တူၺ်းၶႃႈလူး တၢင်းမုင်ႈမွင်းႁဝ်းၶႃႈ ၵူၼ်းယုမ်ႇမၢတ်ႈတင်းလၢႆ ႁဝ်းၶႃႈတေၶိုၼ်းလႆႈလုၵ်ႉၵႃႈတၢင်းတၢႆ ၶိုၼ်းလိပ်း ၶိုၼ်းထူပ်းၶိုၼ်းႁၼ်ၵၼ်ထႅင်ႈ မိူဝ်ႈၸဝ်ႈယေႇသု ၸႂႃႇလူင်းမႃး ပွၵ်ႈတုတိယၼၼ်ႉၶႃႈဢေႃႈ။ ၵႃႈတီႈၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 3 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသု ၵႂႃႇမိူင်းၵၢင်ႁၢဝ် မႄးႁႅၼ်းလုၵ်ႈၶၢၼ်းပုၼ်ႈႁဝ်း ဢၼ်တၵ်းယူႇသေယဝ်ႉ မၼ်းၸဝ်ႈသမ်ႉတေၶိုၼ်းမႃးထႅင်ႈလႄႈ ႁွင်ႉဢဝ်ႁဝ်းၵူႈၵေႃႉ ႁႂ်ႈလႆႈၵႂႃႇၵႃႈတီႈဢၼ်မၼ်းၸဝ်ႈယူႇၼၼ်ႉဢေႃႈ ဝႃႈၼႆၶႃႈ။ ၸဝ်ႈယေႇသု မၼ်းၸဝ်ႈသင်ႇလၢတ်ႈဝႆႉ မၼ်းၸဝ်ႈမိူဝ်းၵႂႃႇ ၶိုၼ်ႈၵႂႃႇမိူင်းၵၢင်ႁၢဝ်ယဝ်ႉ။ မၼ်းၸဝ်ႈၵႂႃႇမႄးႁႅၼ်းလုၵ်ႈၶၢၼ်း ပုၼ်ႈဢၼ်ႁဝ်းၶႃႈတၵ်းယူႇ။ မၼ်းၸဝ်ႈတေၸႂႃႇမႃး ႁွင်ႉႁဝ်းၶႃႈ ႁႂ်ႈလႆႈၸွမ်းမၼ်းၸဝ်ႈ ၶိုၼ်ႈၵႂႃႇယူႇၼိူဝ်မိူင်းၽုင်ႇၵၢင်ႁၢဝ်။ ၼႆႉပဵၼ်တၢင်းမုင်ႈမွင်းႁဝ်းၶႃႈ တေလႆႈယူႇသဝ်းၸၢမ်ႇၸႃႇ ၼိၵ်ႉၸထႃႇဝရ ၼႂ်းမိူင်းၵၢင်ႁၢဝ်ၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ၵေႃးရိၼ်ႇထု ၽိုၼ်ပထမ မၢႆ 15 ၶေႃႈ 53 ၼၼ်ႉ မီးဝႆႉဝႃႈ လွင်ႈတၢင်းဢၼ်ဢမ်ႇတႄႇဢမ်ႇမၼ်ႈၼႆႉ တေလႆႈပဵၼ်တၢင်းဢၼ်တႄႇမၼ်ႈ ထႃႇဝရၼိၵ်ႉၸၶႃႈဢေႃႈ။ တၢင်းဢၼ်ဢမ်ႇတႄႇဢမ်ႇမၼ်ႈ ပဵၼ်ဢီႈသင် ႁဝ်းၶႃႈႁူႉယူႇၶႃႈၼေႃႈ။ ၸူဝ်ႈဢသၢၵ်ႈၵူၼ်း တူဝ်ၵူၼ်း တူဝ်ၵႃႇယ ၸူဝ်ႈၼႆႉၸၢတ်ႈၼႆႉ ဢမ်ႇတႄႇဢမ်ႇမၼ်ႈ။ ၶွင်ၶူဝ်းငိုၼ်းၶမ်းၶိူင်ႈပိူင် ၵႃႈမီးမိူင်းၵူၼ်းၼႆႉ ဢမ်ႇတႄႇဢမ်ႇမၼ်ႈ။ လွင်ႈတၢင်းဢၼ်ၸၢပ်ႈၸႅင်ႇၵၼ်တင်းမိူင်းၵူၼ်းၼႆႉ မဵဝ်းၼိုင်ႈၵေႃႈ ဢမ်ႇတႄႇဢမ်ႇမၼ်ႈ။ ပေႃႇမႃး ႁၢႆၵႂႃႇ၊ မီးမႃး မူတ်းၵႂႃႇ၊ ၸၢင်ႈပဵၼ်ၸိူင်ႉၼႆယူႇ။ တူဝ်ၵူၼ်းၼႆႉၵေႃႈ ၵိူတ်ႇပဵၼ်ၵူၼ်းမႃးၼႆ သမ်ႉၶိုၼ်းလႆႈတၢႆၵႂႃႇၸိူင်ႉၼႆ။ ၵွပ်ႈပိူဝ်ႈၼႆ လွင်ႈတၢင်းဢၼ်တႄႇမၼ်ႈ ၼိၵ်ႉၸထႃႇဝရ မိူင်းၵူၼ်းၼႆႉ ဢမ်ႇမီးသင်။ လွင်ႈတၢင်းဢၼ်တႄႇမၼ်ႈ ၼိၵ်ႉၸထႃႇဝရႃႉၼၼ်ႉ မီးၼိူဝ်မိူင်းၵၢင်ႁၢဝ် ၽြႃးပဵၼ်ၸဝ်ႈၵူၺ်း။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ၽႂ်ၵေႃႈလီၶႃႈ မၢဝ်ႇသၢဝ် လုၵ်ႈဢွၼ်ႇ ပူႇထဝ်ႈ တေဢမ်ႇယူႇလႆႈမိူင်းၵူၼ်း ထႃႇဝရႃႉ ဢၼ်ဝႃႈ တႃႇသေႇ။ ၵူၼ်းဢသၢၵ်ႈယႂ်ႇ ၵူၼ်းဢသၢၵ်ႈလဵၵ်ႉ ၵူၼ်းဢၼ်မီးငိုၼ်းမီးၶမ်း ၵူၼ်းယၢၵ်ႈၵူၼ်းၽၢၼ် ၶုၼ်ႁေႃၶမ်း ၸဝ်ႈၶုၼ်ဢၸူဝ်းယႃႉ ၵူၼ်းဝၢၼ်ႈမိူင်း ၵူၼ်းၵေႃႉလႂ်သေဢမ်ႇဝႃႈ ပေႃးပဵၼ်ၵူၼ်းၼႆ တေမီးဝၼ်းဢၼ်တေလႆႈတိုၵ်း တေလႆႈသုတ်း တေလႆႈမီးဝၼ်းဢၼ်လႆႈၸုၼ်ႉပႅတ်ႈ တင်းသဵင်ႈတင်းမူတ်းလႄႈ ၶိုၼ်းလႆႈမိူဝ်းမိူင်းၵၢင်ႁၢဝ်ၶိုၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼႆ လွင်ႈတၢင်းဢၼ်ဝႃႈ တႄႇမၼ်ႈဢၼ်ဝႃႈၼၼ်ႉ ဢမ်ႇမီးဢီႈသင်ၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉ လွင်ႈတၢင်းဢၼ်ဢမ်ႇတႄႇဢမ်ႇမၼ်ႈၼႆႉ ပဵၵ်ႉသမ်ႉဝႃႈ သုတ်းတိုၵ်းၵႂႃႇယဝ်ႉ ၸူဝ်ႈၼႆႉၸၢတ်ႈၼႆႉသေတႃႉၵေႃႈ ႁဝ်းၶႃႈသမ်ႉၶိုၼ်းတေလႆႈ တၢင်းဢၼ်တႄႇမၼ်ႈ ၼိၵ်ႉၸထႃႇဝရႃႉ ၵႃႈၼႂ်းၽုင်ႇမိူင်းၵၢင်ႁၢဝ် ၽြႃးပဵၼ်ၸဝ်ႈၶႃႈ။ တၢင်းဢၼ်တႄႇမၼ်ႈ ၼိၵ်ႉၸထႃႇဝရႃႉ မိူင်းၵၢင်ႁၢဝ်ၼၼ်ႉ ပဵၼ်ၶွၼ်ဝိၺိၺ်ႇႁဝ်းၶႃႈ လႆႈယူႇသဝ်း မိူင်းၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်ၵူၺ်းၶႃႈယဝ်ႉဢေႃႈ။ ၵွပ်ႈၼႆ ႁဝ်းၶႃႈမီးတၢင်းဢၼ်မုင်ႈမွင်း ၼႂ်းၽြႃးၸဝ်ႈယေႇသု ၽြႃးၸဝ်ႈၵႄႇၶျွတ်ႈ ပဵၵ်ႉသမ်ႉဝႃႈ ၸူဝ်ႈၼႆႉၸၢတ်ႈၼႆႉ သုတ်းတိုၵ်း သဵင်ႈႁၢႆဝၢႆးၵႂႃႇယဝ်ႉသေတႃႉၵေႃႈ ၸၢတ်ႈၼႃႈမႃး ႁဝ်းၶႃႈတေလႆႈၵႂႃႇမိူင်းၵၢင်ႁၢဝ် ၵူႈၵေႃႉၵူႈၵူၼ်း။ လိူဝ်သေၼၼ်ႉၵူၺ်းဢမ်ႇၵႃး မိူဝ်ႈဢၼ်ၽြႃးၸဝ်ႈယေႇသု ၸွႆႈလူင်းမႃး ပွၵ်ႈတုတိယၼၼ်ႉၵေႃႈ ႁဝ်းၶႃႈသမ်ႉၶိုၼ်းတေလႆႈလုၵ်ႉၵႃႈတၢင်းတၢႆၶိုၼ်းလိပ်းလႄႈ ၶိုၼ်းတေထူပ်းႁၼ်ၵၼ် ၵူႈၵေႃႉၵူႈၵူၼ်းယူႇၶႃႈယဝ်ႉ။ တၢင်းမုင်ႈမွင်းႁဝ်းၶႃႈ မီးၵႃႈၼႂ်းၸဝ်ႈယေႇသုၶႃႈ။ ၵႃႈၼႂ်းၵျၢမ်းသႃႇလႃႇ မၢႆ 34 ၶေႃႈ 18 ၼၼ်ႉဝႃႈ ၸဝ်ႈယေႇသု မီးၸမ်ၵၼ်တင်း ၶဝ်ၸိူဝ်းဢၼ်ၸႂ်လူႉၼၼ်ႉဢေႃႈ။ မၼ်းၸဝ်ႈၵႄႇသႄႇၵေႃႉဢၼ်ဢမ်ႇမီးတၢင်းမုင်ႈမွင်းၼၼ်ႉဢေႃႈ ဝႃႈၼႆၶႃႈ။ တီႈၼႂ်းၵျၢမ်းသႃႇလႃႇ မၢႆ 40 ၶေႃႈ 1 တေႃႇ 2 ၼၼ်ႉၵေႃႈ မီးဝႆႉဝႃႈ မၼ်းၸဝ်ႈငိၼ်းထွမ်ႇသဵင်ႁႆႈႁဝ်းဢေႃႈ။ မၼ်းၸဝ်ႈတိုၵ်းၸၼ်ဢဝ်ႁဝ်းဢွၵ်ႇသေ ၵႃႈၼႂ်းႁူးၶုမ်တၢင်းတၢႆဢေႃႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႇသႃႇယႃႉ ဢၼႃႇၵတိ မၢႆ 45 ၶေႃႈ 10 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈဝႃႈ ၵဝ်မီးယူႇလူၺ်ႈၵၼ်တင်းမႂ်း၊ ယႃႇပေၸႂ်လူႉ၊ ၵဝ်တေၸွႆႈထႅမ်မႂ်း၊ တၵ်းပၼ်ဢဵၼ်ႁႅင်းမႂ်း၊ တၵ်းတိုတ်ႉၸုင်ဢဝ်မႂ်းဢေႃႈ ဝႃႈၼႆၶႃႈဢေႃႈ။ တီႈၵျၢမ်းၸဝ်ႈယူဝ်းႁၢၼ်ႇ မၢႆ 14 ၶေႃႈ 18 ၼၼ်ႉၵေႃႈ မီးဝႆႉဝႃႈ ၵဝ်တေမႃးတီႈမႂ်းလႄႈ ပၼ်ဢဵၼ်ႁႅင်းတီႈမႂ်းဢေႃႈ ဝႃႈၼႆၶႃႈ။ ယႃႇပေၵူဝ်၊ ယႃႇပေမႆႈၸႂ်၊ ယႃႇပေႁႆႈႁွင်ႉၼမ်ႉတႃတူၵ်းယူႇ၊ ယႃႇပေပွင်ႉမိုၼ်ပွင်ႉၶၢင်ႈယူႇ၊ ယႃႇပေတၢင်ႇဢပျတ်ႈၽြႃးပဵၼ်ၸဝ်ႈ။ ဢွၼ်ၵၼ်မီးတၢင်းၼိမ် တၢင်းဢၼ်မုင်ႈမွင်း ၼႂ်းၽြႃးၸဝ်ႈယေႇသု ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢပျဵတ်ႈၸႂ်ၼမ်တဵမ်ဝႆႉၼႂ်းၸႂ် ႁဝ်းၶႃႈယၢပ်ႇသႂ်ႇၼႃႇ ၼင်ႇႁိုဝ်တၵ်းလွတ်ႈ ဢပျဵတ်ႈႁဝ်းရၢႆး ႁဝ်းၶႃႈတၵ်းလႆႈႁဵတ်းၸိူင်ႉႁိုဝ် ႁဝ်းၶႃႈ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼၢဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။